ၵၢၼ်ဢၼ်လီသေပိူၼ်ႈၼၼ်ႉ ၸွင်ႇမီး။ ၵူၼ်းႁဝ်းၶႃႈ ၵူႈၵေႃႉၵူႈၵေႃႉၼႆႉၼႆႉ ထၢင်ႇဝႃႈ ၵၢၼ်ဢၼ်ပိူၼ်ႈႁဵတ်းၼၼ်ႉ မၼ်းငၢႆႈလိူဝ်ႁဝ်း၊ မၼ်းသၢၵ်ႈသႃႇလိူဝ်ႁဝ်း၊ မၼ်းတေမီးငိုၼ်းၶဝ်ႈၼမ်လိူဝ်ႁဝ်းၼႆ ဢွၼ်ၵၼ်ထၢင်ႇၵၼ်ၸိူင်ႉၼႆ။ ၵူၼ်းႁဵတ်းၵၢၼ် ၶၢႆတၢင်းၶၢႆ တီႈၼႂ်းလၢၼ်ႉဢၼ်ၼိုင်ႈၵေႃႈ ထၢင်ႇဝႃႈ ၵၢၼ်ၽူႈၸတ်းၵၢၼ် မႅၼ်ႇၼေႇၵျႃႇၼၼ်ႉ ငၢႆႈလိူဝ်ၵၢၼ်ၶဝ်။ တႄႉတႄႉမႃးၼႆႉ ၵၢၼ်ဢၼ်လီသေပိူၼ်ႈ ဢၼ်ဝႃႈၼၼ်ႉ မၼ်းဢမ်ႇမီးၶႃႈ။ ၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉ ပေႃးဝႃႈႁဝ်းၶႃႈဢမ်ႇၵဵၵ်ႈယဝ်ႉ၊ ပေႃးဝႃႈႁဝ်းၶႃႈဢိမ်ႇၸၢၼ်ႇၵၢၼ်ဢၼ်ႁဝ်းလႆႈႁဵတ်းယူႇ၊ ႁဝ်းၶႃႈဢမ်ႇလႆႈၸႂ်ၵၢၼ်ဢၼ်ႁဝ်းႁဵတ်းၼၼ်ႉယဝ်ႉၸိုင်ၼႆ ႁဝ်းၶႃႈတေမီးတၢင်းလိူၵ်ႈသွင်တၢင်းၼၼ်ႉၶႃႈဢေႃႈ။ တၢင်းလိူၵ်ႈမၢႆၼိုင်ႈၼၼ်ႉ ႁဝ်းၶႃႈတေလႆႈလႅၵ်ႈလၢႆႈၸႂ်ႁဝ်း၊ ႁဝ်းၶႃႈတေလႆႈလႅၵ်ႈလၢႆႈ မၢႆႇသႅတ်ႉႁဝ်းၼၼ်ႉၶႃႈဢေႃႈ။ ၶေႃႈမၢႆသွင်ၼၼ်ႉသမ်ႉ ႁဝ်းၶႃႈတေလႆႈလႅၵ်ႈလၢႆႈၵၢၼ်ႁဝ်းၼၼ်ႉၶႃႈဢေႃႈ။ သွင်ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈဢမ်ႇႁဵတ်းဢၼ်ၼိုင်ႈၵေႃႈ ႁဝ်းတေလႆႈႁဵတ်းဢၼ်ၼိုင်ႈယဝ်ႉၶႃႈ။ တီႈတႄႉမၼ်း ၵူၼ်းႁဝ်းၶႃႈ ၵမ်ႈၼမ်ၼမ်ၼႆႉၼႆႉ ႁဝ်းၶႃႈဢမ်ႇလႆႈၸႂ်ၵၢၼ်ဢၼ်ငၢႆႈလူမ်ၸႂ်ၼႆၶႃႈ။ သၽႃႇဝၵူၼ်းႁဝ်းၶႃႈၼႆႉၼႆႉ ႁဝ်းၶႃႈလႆႈၸႂ်ဢၼ်မီးလွင်ႈၶဵင်ႇတႃႉၼၼ်ႉၶႃႈဢေႃႈ။ ပေႃးဝႃႈဢမ်ႇမီးလွင်ႈၶဵင်ႇတႃႉ မီးလွင်ႈငၢႆႈလူမ်ၸႂ်ၼႃႇၸိုင်ၼႆ ၵူၼ်းႁဝ်းၼႆႉ မၼ်းၵႆႉၶၢၼ်ႉမႃးၼႆၶႃႈဝႃႈ။ ယုၵ်ႉတူဝ်တႅၵ်ႈမၼ်း မိူၼ်ၼင်ႇႁဝ်းၶႃႈလဵၼ်ႈၵဵမ်းၼႆၶႃႈလႄႈ။ ၵဵမ်းၼၼ်ႉ လဵၼ်ႈမိူဝ်ႈလႂ်ၵေႃႈ ႁဝ်းၶႃႈပေႉတိၵ်းတိၵ်း၊ မၼ်းဢမ်ႇမီးလွင်ႈယၢပ်ႇတႃႇႁဝ်းၸိုင်ၼႆ ႁိုင်မႃးၵေႃႈ မၼ်းတေၶၢၼ်ႉမႃး။ ၵဵမ်းၼၼ်ႉၵေႃႈ ႁဝ်းၶႃႈတေဢမ်ႇၶႂ်ႈလဵၼ်ႈၼၼ်ႉၶႃႈဢေႃႈ။ ၵဵမ်းၼၼ်ႉ ပေႃးဝႃႈမၼ်းလဵၼ်ႈယၢပ်ႇ တႃႇတေပေႉၼႆႉ မၼ်းယၢပ်ႇယဵၼ်းၸိုင်ၼႆ ၵူၼ်းႁဝ်းၶႃႈၼႆႉ လႆႈၸႂ်လဵၼ်ႈၼၼ်ႉၶႃႈဢေႃႈ။ ပေႃးဝႃႈပေႉမႃးၼႆၵေႃႈ မၼ်းတေမီးတၢင်းသိူဝ်းၸႂ်လိူဝ်သေ ၵဵမ်းဢၼ်ႁဝ်းၶႃႈပေႉငၢႆႈၼၼ်ႉၶႃႈဢေႃႈ။ ဢၼ်ၼႆႉမၼ်းၶႂ်ႈဝႃႈၸိူင်ႉႁိုဝ်ၶႃႈလႃႇၼႆ ၵူၼ်းႁဝ်းၶႃႈၼႆႉ မၼ်းလႆႈၸႂ်လွင်ႈတၢင်းယၢပ်ႇလႄႈ လႆႈၸႂ်လွင်ႈၶဵင်ႇတႃႉၼၼ်ႉၶႃႈဢေႃႈ။ မၢင်ၵေႃႉမၢင်ၵေႃႉသမ်ႉဝႃႈ မိူဝ်ႈလႂ်ၵေႃႈ လႆႈႁဵတ်းၵၢၼ်ဢၼ်ၼႆႉယူႇတိၵ်းတိၵ်း၊ ႁိုင်မႃးၵေႃႈ ယူႇၼႃႇယဝ်ႉ၊ ၵၢၼ်ဢၼ်ၼႆႉ ဢမ်ႇၶႂ်ႈႁဵတ်းယဝ်ႉၼႆ မၢင်ၵေႃႉမၢင်ၵေႃႉ တေလၢတ်ႈၵၼ်ၸိူင်ႉၼႆ။ တီႈတႄႉမၼ်း ၵၢၼ်တင်းၼမ်တင်းလၢႆၼႆႉ ႁဝ်းၶႃႈလႆႈႁဵတ်းထႅင်ႈ ႁဝ်းၶႃႈလႆႈႁဵတ်းတိၵ်းတိၵ်းလႄႈ ႁဝ်းၶႃႈလႆႈႁဵတ်းယဝ်ႉႁဵတ်းထႅင်ႈၼၼ်ႉၶႃႈဢေႃႈ။ မိူၼ်ၼင်ႇၵူၼ်းႁေႃႈၵႃးၼႆၵေႃႈ လႆႈႁေႃႈယဝ်ႉႁေႃႈထႅင်ႈၼၼ်ႉၶႃႈဢေႃႈ။ ၵူၼ်းပေႃႉလိၵ်ႈဢၼ်ႁွင်ႉဝႃႈ ၽူႈမၢႆၼၼ်ႉၵေႃႈ လႆႈပေႃႉလိၵ်ႈၽုၼ်ၼိုင်ႈယဝ်ႉၽုၼ်ၼိုင်ႈၼၼ်ႉၶႃႈဢေႃႈ။ ၽူႈတႅမ်ႈလိၵ်ႈၼႆၵေႃႈ လႆႈတႅမ်ႈယဝ်ႉတႅမ်ႈထႅင်ႈၼၼ်ႉၶႃႈဢေႃႈ။ ၵူၼ်းလဵၼ်ႈၸိူင်း ၸၢႆးၸိူင်းၼၢင်းၸိူင်းၶဝ်ၼႆၵေႃႈ မၢင်ၸႃႉၼၢင်းသမီးၶဝ်ၼႆၵေႃႈ လႆႈလဵၼ်ႈၸိူင်းထႅင်ႈတိၵ်းတိၵ်း၊ လႆႈလဵၼ်ႈယဝ်ႉလဵၼ်ႈထႅင်ႈလႄႈ လႆႈလဵၼ်ႈၸိူင်းႁူဝ်ၼိုင်ႈယဝ်ႉႁူဝ်ၼိုင်ႈၼၼ်ႉၶႃႈဢေႃႈ။ ဢၼ်ၼႆႉမၼ်းၶႂ်ႈဝႃႈသင်ၶႃႈလႃႇၼႆ ၵၢၼ်ဢၼ်လႂ်ၵေႃႈယဝ်ႉ မၼ်းပဵၼ်ၵၢၼ်ဢၼ်ႁဝ်းၶႃႈလႆႈႁဵတ်းတိၵ်းတိၵ်းလႄႈ မၼ်းပဵၼ်ၵၢၼ်ဢၼ်ႁဝ်းၶႃႈလႆႈႁဵတ်းယဝ်ႉႁဵတ်းထႅင်ႈၼၼ်ႉၶႃႈဢေႃႈ။ မၢင်ၸိူဝ်းမၢင်ၸိူဝ်းသမ်ႉဝႃႈၼႆ ၵၢၼ်ဢၼ်ၸဝ်ႈၵဝ်ႇႁဵတ်းၼၼ်ႉၼႆ ပေႃႈလဵင်ႉၸဝ်ႈၵၢၼ်ၵေႃႈႁၢႆႉၼႃႇ ဢမ်ႇမေႃပွင်ႇၸႂ်ပၼ်လုၵ်ႈၼွင်ႉ ပေႃႈလဵင်ႉၸဝ်ႈၵၢၼ်ၼႆႉ ပဵၼ်ၼၼ်ပဵၼ်ၼႆ ဢွၼ်ၵၼ်လၢတ်ႈၸိူင်ႉၼႆ။ တီႈတႄႉမၼ်းၼႆ ၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉ မၼ်းဢမ်ႇၸႂ်ႈတႃႇၽႂ်ၶႃႈ၊ မၼ်းပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇႁဝ်းၵမ်းလဵဝ်ၼၼ်ႉၶႃႈဢေႃႈ။ ႁဵတ်းသင်လႄႈဝႃႈပဵၼ်ပုၼ်ႈတႃႇၸဝ်ႈၵဝ်ႇႁဝ်းလႃႇၼႆ ပေႃႈလဵင်ႉၸဝ်ႈၵၢၼ်ၵေႃႉလႂ်ၵေႃႈယဝ်ႉ မၼ်းတေဢမ်ႇမိူၼ်ၸႂ်ႁဝ်းလႆႈၶႃႈ။ ၵူၼ်းႁဵတ်းၵၢၼ်ၼင်ႇၵၼ်ၵေႃႈၼႆ မၼ်းတေဢမ်ႇမိူၼ်ၸႂ်ႁဝ်းလႆႈတင်းမူတ်းၶႃႈ။ လွင်ႈဢၼ်မိူၼ်ၸႂ်ဢမ်ႇမိူၼ်ၸႂ်ဢၼ်ဝႃႈၼၼ်ႉ မၼ်းဢမ်ႇမီးလွင်ႈယႂ်ႇၶႃႈ။ မၼ်းဢမ်ႇပဵၼ်လွင်ႈယႂ်ႇၶႃႈ။ ဢၼ်လွင်ႈယႂ်ႇသေပိူၼ်ႈၼႆႉၼႆႉ ၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉၼႆႉ ႁဝ်းၶႃႈတေလႆႈႁဵတ်းႁႂ်ႈမၼ်းၶႅမ်ႉတႃႇသေၼၼ်ႉၶႃႈဢေႃႈ။ ၼႆႉပဵၼ်လွင်ႈယႂ်ႇတီႈသုတ်းယဝ်ႉၶႃႈ။ ၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉ ႁဝ်းၶႃႈဢမ်ႇဝႆႉ ၼၵ်းၼၵ်းၼႃၼႃသေႁဵတ်းၸိုင်ၼႆ ဝၢႆးမႃး ၽႂ်ၵေႃႈတေလႆႈလူႉသုမ်းလႃႇၼႆ တူဝ်ၸဝ်ႈၵဝ်ႇႁဝ်း တေလႆႈလူႉသုမ်းၼၼ်ႉၶႃႈဢေႃႈ။ လူႉသုမ်းၸိူင်ႉႁိုဝ်ၼႆ ပေႃးပေႃႈလဵင်ႉၸဝ်ႈၵၢၼ် ဢမ်ႇလႆႈၸႂ်မႃး ဢမ်ႇၵဵၵ်ႈႁဝ်းမႃးၵေႃႈ ပေႃႈလဵင်ႉၸဝ်ႈၵၢၼ်ၼႆႉ တေလိုပ်ႈႁဝ်းဢွၵ်ႇၵၢၼ်လႄႈ လွင်ႈလူႉသုမ်းၼၼ်ႉၵေႃႈ မၼ်းတေမႃးႁႃတူဝ်ႁဝ်းၵမ်းလဵဝ်။ ပေႃးယဝ်ႉၵေႃႈ ၸဝ်ႈၵဝ်ႇၵေႃႈ တေဢမ်ႇၸၢင်ႈမီးလွင်ႈၼပ်ႉယမ်တူဝ်ၸဝ်ႈၵဝ်ႇၶိုၼ်းလႆႈၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈႁဵတ်းၵၢၼ် ႁဝ်းၶႃႈႁဵတ်းၵၢၼ်မဝ်မဝ်မၢင်မၢင်ၸိုင်ၼႆ ပၼ်ႁႃၼႆႉၵေႃႈ တေမႃးႁႃႁူဝ်ႁဝ်းၵမ်းလဵဝ်ၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ဢၼ်လွင်ႈယႂ်ႇသေပိူၼ်ႈၼႆႉၼႆႉ ႁဝ်းၶႃႈတေလႆႈပွင်ႇၸႂ်ဝႃႈ ၵၢၼ်ဢၼ်လီသေပိူၼ်ႈၼႆႉ မၼ်းဢမ်ႇမီးၼႆႉ။ ဢၼ်လွင်ႈယႂ်ႇၼႆႉ ၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉ ပဵၼ်ၵၢၼ်ဢၼ်လႂ်ၵေႃႈယဝ်ႉၼႆႉ ႁဝ်းၶႃႈတေလႆႈႁဵတ်းႁႂ်ႈမၼ်းလီတီႈသုတ်း၊ ႁဝ်းၶႃႈတေလႆႈႁဵတ်းႁႂ်ႈမၼ်းၶႅမ်ႉတီႈသုတ်းလႄႈ ပေႃးပဵၼ်လႆႈ ႁဝ်းၶႃႈတေလႆႈႁဵတ်းႁႂ်ႈမၼ်းပဵၼ်ထီႉၼိုင်ႈၼၼ်ႉ ပဵၼ်လွင်ႈယႂ်ႇသေပိူၼ်ႈယဝ်ႉၶႃႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉ မီးၼင်ႇၼႆဝႆႉၶႃႈဢေႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီတႃႇ ဢူၺ်းၵေႃႉၶဝ် ပီႈၼွင်ႉၶဝ်ယူႇၶႃႈ။ ပေႃးဝႃႈလႆႈၸႂ်ၼႆၵေႃႈ ၸွႆႈလၢႆႉ ၸွႆႈသျႄး ၸွႆႈၾေႃးလူဝ်းပၼ် ၾဵတ်ႉသ်ပုၵ်ႉပဵတ်ႉလႄႈ တိၵ်ႉတွၵ်ႉၶႃႈႁဝ်း သိူဝ်ႁၢၼ်ပလွၵ်ႉ ဢိတ်းၼိုင်ႈၶႃႈ။ ပေႃးဝႃႈပႆႇတီႈ ယူႇထုပ်ႉၼႆၵေႃႈ ပေႃးဝႃႈပႆႇလႆႈတဵၵ်းသပ်ႉသၶရၢႆႉၸိုင် တဵၵ်းပၼ်သပ်ႉသၶရၢႆႉတီႈ ယူႇထုပ်ႉၶျႅၼ်ႇၼႄႇၶႃႈႁဝ်း သိူဝ်ႁၢၼ်ပလွၵ်ႉ ဢိတ်းၼိုင်ႈၶႃႈ။ ယိၼ်းၸူမ်းပၼ်ပႃးႁႅင်းတူၺ်းတေႃႇသုတ်းၶႃႈဢေႃႈ။ ပႂ်ႉထူပ်းၵၼ် ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။